မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 29 လိူၼ်ထူၼ်ႈ 7 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေးႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ လႅၼ်လိၼ်ဢိတ်းၼိုင်ႈ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ RCSS/SSA ၸတ်းႁဵတ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပႃးထီႉ 10 ဝႃႈၸိူင်ႉၼႆၶႃႈ။ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ၵူၼ်းမိူင်း ၵူၼ်းသိုၵ်း လႄႈ ၸတ်းႁဵတ်းပၢင်ႁူမ်ၸူမ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပႃးထီႉ 10 ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2023 တူၵ်းမႅၼ်ႈဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပႃးထီႉ 10 ဢႃႇယုၸဝ်ႈၶွပ်ႈထူၼ်ႈ 71 ဝႃႇသႃႇၼႆသေလႄႈ ၼွၵ်ႈလိူဝ်သေ ငဝ်ႈၸိုင်ႈလွႆတႆးလႅင်းယဝ်ႉ ယူႇတီႈ ၸဝ်ႈသိုၵ်းလူင် ၶမ်းၵွၼ်းၸိုၼ်ႈ ၽူႈၵွၼ်းၼႃႈလိၼ်သိုၵ်းမၢႆ 1 ဢွၼ်ႁူဝ်ၼမ်းၼႃႈ ၽူႈယႂ်ႇၵူၼ်းလူင် လႄႈ ၵူၼ်းမိူင်း ဢိၵ်ႇၵူၼ်းသိုၵ်း တီႈၼႂ်းၼႃႈလိၼ်သိုၵ်းမၢႆ 1 သေ ၸတ်းႁဵတ်းပၢင်ႁူမ်ၸူမ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပႃးထီႉ 10 ၵႂႃႇ ဝႃႈၸိူင်ႉၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ ယၢမ်းႁူဝ်ၶမ်ႈ 7 မူင်းၼၼ်ႉၶႃႈၼေႃႈ ၽူႈယႂ်ႇၵူၼ်းလူင် ဢိၵ်ႇၵူၼ်းသိုၵ်းၵူၼ်းမိူင်း ၼႂ်းၼႃႈလိၼ်သိုၵ်းမၢႆ 1 လွႆၵေႃႇဝၼ်း ႁွတ်ႈၽႅဝ်ဢဝ်တီႈယူႇ ၼႂ်းပၢင်ႁူမ်ၸူမ်းဝၼ်းၵိူတ်ႇ ၶုၼ်ႁေႃၶမ်းထႆးယဝ်ႉ တူဝ်ႈလီငၢမ်းယဝ်ႉၼၼ်ႉ ယူႇတီႈၽူႈယႂ်ႇၵူၼ်းလူင် ၶိုၼ်းသိုပ်ႇပိုတ်ႇ ၵူၺ်းမွၵ်ႇမႆႉ သေလႄႈၼႆ သၢၵ်ႈဢုပ်ႇငိုၼ်းဢုပ်ႇၶမ်းသေ ၵူႈထႃႇၼ ၵူႈႁွင်ႈၵၢၼ် ၽူႈၶိုၼ်ႈႁွတ်ႈပၢင်ၵၼ်ႇတေႃး သိုပ်ႇသၢၵ်ႈဢုပ်ႇၶမ်းၵႂႃႇ ဝႃႈၸိူင်ႉၼႆၶႃႈ။ ဝၢႆးသေၼႆႉယဝ်ႉၵေႃႈၼႆ ၽူႈယႂ်ႇၵူၼ်းလူင် ၵူၼ်းသိုၵ်း ဢိၵ်ႇၵူၼ်းမိူင်းတင်းသဵင်ႈ ႁူမ်ႈၵၼ်ၸပ်းတဵၼ်း ဢွၼ်ၼိမ်တူဝ်ၼိမ်ၸႂ် တိူင်ႇၵၢဝ်ႇယွၼ်းသူးပၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆးလႄႈ ပိုတ်ႇၵႂၢမ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းသွင်ႁူဝ်သေ ႁူမ်ႈၵၼ်တႆႈတဵၼ်း ၾၢႆႇၼႃႈႁၢၼ်ႉၶဵင်ႇပၢင်ၵၼ်ႇတေႃးလႄႈ တိူင်ႇၵၢဝ်ႇယွၼ်းသူး သိုဝ်ႈၼႃႈတၼ်းတႃၽႂ်မၼ်းၵႂႃႇသေ ပၢင်ႁူမ်ၸူမ်းတိူင်ႇၵၢဝ်ႇယွၼ်းသူးပၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပႃးထီႉ 10 ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇ ဝႃႈၼႆၶႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆၶႃႈၼေႃႈ လႆႈဢဝ်တိုဝ်ႉတၢင်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၸိုင်ႈထႆးၼႆႉသေ မိူဝ်ႈဝၼ်းထီႉ 27 ထိုင် 28 လိူၼ်ထူၼ်ႈ 7 ပီ 2023 ၼၼ်ႉ ၼင်ႇႁိုဝ်ပေႃးတေပဵၼ်တႃႇပၢႆးယူႇလီလႄႈသင် တႃႇလွင်ႈမိုတ်ႈၵိုဝ်းၸမ်ၸႂ်ၵၼ်လႄႈ တႃႇယၢၼ်ႁၢင်ႈၽေးယႃႈမဝ်းၵမ်ၼႆသေ ယူႇတီႈလွႆၵေႃႇဝၼ်းၼႆႉၵေႃႈ လႆႈၸတ်းႁဵတ်းပၢင်ၶႄႉၶဵင်ႇ ပၢင်လဵၼ်ႈႁႅင်း ပၢင်လဵၼ်ႈမၢၵ်ႇၼင်ပႃး ဝႃႈၸိူင်ႉၼႆၶႃႈဢေႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇၶႃႈၼႃ တီႈၵွင်းမုင်ႈမိူင်းလႄႈ လွႆ 30 ၼႃႈတီႈၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၸတ်းႁဵတ်းပၢင်ႁူမ်ၸူမ်း ဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပႃးထီႉ 10 ၵႂႃႇမိူၼ်ၵၼ်ၼႆၶႃႈၼေႃႈ။ ၸွမ်းၼင်ႇမီးပိုၼ်းဝႆႉဝႃႈ တႆးထႆးပဵၼ်သၢႆၸိူဝ်ႉၶိူဝ်းလဵဝ်ၵၼ်မႃး ပဵၼ်ပီႈၼွင်ႉၵၼ်ၼႆသေလႄႈသင် မိူင်းထႆးၼႆႉၵေႃႈ ပဵၼ်တီႈၵူၼ်းမိူင်းၸိုင်ႈတႆးႁဝ်းၶႃႈလႄႈ ၵူၼ်းမိူင်းႁူမ်ႈတုမ်ၶႃႈၼေႃႈ ၶဝ်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ပိုင်ႈဢိင်ယူႇသဝ်းဝႆႉတင်းၼမ်တင်းလၢႆ ၼႆႉၵေႃႈပိူင်ၼိုင်ႈ ယွၼ်ႉပိူဝ်ႈၼၼ်လႄႈ ၸင်ႇလႆႈၸတ်းႁဵတ်းပၢင်ႁူမ်ၸူမ်းဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉဝႃႈၼႆၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈ။ ႁဝ်းၶႃႈတေမႃးဢုပ်ႇဢူဝ်းၵၼ် ၼႂ်းတွၼ်ႈၶွင်တဝ်ႈပလၢတ်ႉသတိၵ်ႉၼႆႉဢိတ်းၼိုင်ႈ။ ဢၼ်ၼႆႉပဵၼ်လွင်ႈယႂ်ႇတႄႉတႄႉၶႃႈၼႃႇ တွၼ်ႈတႃႇပၢႆးယူႇလီႁဝ်းၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈမီးၵႂၢမ်းထၢမ် ပီႈၼွင်ႉႁဝ်းၶႃႈလၢႆလၢႆၵေႃႉ ယုမ်ႇဝႃႈ တေမီးၵႂၢမ်းထၢမ်မိူၼ်ၵၼ်ၼႆၶႃႈၼေႃႈ။ ပေႃးၼၼ် လူဝ်ႇၸႂ်ႉ သၽႃႇဝ ပူႇမွၼ်ႇၼႃႇယႃႈႁဝ်း ၸႂ်ႈၶႃႈဢေႃႈ လီၶႃႈဢေႃႈ ၸႂ်ႉၸိူင်ႉၼၼ်လီၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းတေမီးလၢႆလၢႆမဵဝ်းၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၵွၵ်းၼမ်ႉၼႆႉ မၼ်းတေ ပိူၼ်ႈဢဝ် ၶဝ်ႁွင်ႉသင်ၶႃႈၼႄႇ မၼ်းတေပဵၼ်ႁိၼ်ၸိူင်ႉၼႆ ပိူၼ်ႈဢဝ်ၸိူင်ႉၼၼ်မႃးႁဵတ်း ႁဵတ်းၸိူင်ႉၼႆ။ တူဝ်ယၢင်ႇမၼ်းၼႆႉ မိူၼ်ၸိူင်ႉၶႃႈ သႂ်ႇမၢၵ်ႇႁွမ်ၼႆႉ ၶႃႈမီးဝႆႉ မၼ်းတေမီးတဝ်ႈၼမ်ႉၶႃႈ တီႈမၼ်းပဵၼ် ၶဝ်ႁွင်ႉဝႃႈဢီႈသင်ၵေႃႈၼႆႉ သတႅၼ်ႇတၢတ်ႉၼႆႉၶႃႈ သတႅၼ်ႇတၢတ်ႉၸိူင်ႉၼႆၶႃႈ။ ၵူၺ်းၵႃႈၶႃႈ မိူဝ်ႈဢွၼ်တၢင်းၼႆႉ ၶႃႈဢမ်ႇၵျိူၵ်ႈၸႂ်ႉၼႃႇ ၶႃႈၵျိူၵ်ႈၸႂ်ႉတဝ်ႈပလၢတ်ႉသတိၵ်ႉၸိူင်ႉၼႆ ၵျိူၵ်ႈၸႂ်ႉၼႃႇၶႃႈ။ ႁဵတ်းၼႆ ၵူၺ်းၵႃႈ ၽိူဝ်ႇဝႃႈမႃးထွမ်ႇဢၼ်ၼႆႉတႄႉၵေႃႈ သိုပ်ႇၼႆႉၵေႃႈ တေဢမ်ႇႁတ်းၸႂ်ႉဝႃႈ မၼ်းၸၢင်ႈပဵၼ်ၽေးတေႃႇတူဝ်ႁဝ်းၼႆၼႆႉၼႃႇ။ ၵူႈၵေႃႉႁႂ်ႈလႆႈသတိၵၼ်။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ မၼ်းတေမီးတဝ်ႈၼမ်ႉ မၼ်းတေမီး သတႅၼ်ႇတၢတ်ႉၼေႃႈ ၸႂ်ႈႁိုဝ် တဝ်ႈသတႅၼ်ႇတၢတ်ႉ ၸိူင်ႉၼႆ တီႈပိူၼ်ႈလဵၵ်ႉၵၼ်ၸႂ်ႉၵၼ်ၸိူင်ႉၼႆၼႆႉ မၼ်းတေလီၼႃႇၼေႃႈ။ ႁဝ်းသိုဝ်ႉတဝ်ႈၵေႃႈ ဢလူဝ်း မၼ်းၵုမ်ႇပဵၼ်လၢႆပီမိူင်းဢဝ်ဝႃႈ ၵူႈၵေႃႉၼႃႇ။ ဢေႃႈၶႃႈ မႃးထႅင်ႈၵေႃႉၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ ပေႃးၸိူင်ႉၼၼ် တေသႂ်ႇတီႈလႂ် ဢၼ်ၼၼ်ႉၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉၵွၵ်းၼႆႉ မၼ်းတေမီး ဢမ်ႇၸႂ်ႈ ၵွၵ်းႁိၼ်ၼႆႉ ၶဝ်ႁွင်ႉၼႆႉ ၸိုဝ်ႈမၼ်း ပိူၼ်ႈႁွင်ႉဝႃႈၸိူင်ႉႁိုဝ်ၶႃႈၵေႃႈၼႆ တီႈမၼ်းဢမ်ႇၸႂ်ႈၵေႃႇၼၼ်ႉၼႃႇ ႁဝ်းၸႂ်ႉၵွၵ်းၸိူင်ႉၼၼ်ၵေႃႈလႆႈၶႃႈၼႃႇ။ ပိူၼ်ႈႁွင်ႉဝႃႈၵွၵ်းလိၼ် ၸႂ်ႉႁႂ်ႈပိူၼ်ႈဝၢၼ်ႇလိၼ်ၸိူင်ႉၼႆ ပိူၼ်ႈဢဝ်ၼၼ်ႉမႃးႁဵတ်းၼၼ်ႉၵေႃႈ ပွင်တူၵ်းမၼ်းတေတႅၵ်ႇၼၼ်ႉၼႃႇ။ ယဝ်ႉၵေႃႈ ၵွၵ်းၵႅဝ်ႈၸိူင်ႉၼႆ ၸႂ်ႉလႆႈ ပေႃးပဵၼ်ၵွၵ်းၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈဢမ်ႇလွတ်ႈလႄႈ ႁဝ်းတေလႆႈၸႂ်ႉတဝ်ႈၼႆၵေႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉတဝ်ႈၼမ်ႉ တီႈဢၼ်ၸႂ်ႉၵိၼ်လႆႈတႃႇသေႇၼႆႉ မၼ်းၵေႃႈမီး မၼ်းၵေႃႈဢမ်ႇၸႂ်ႈၵႃႈႁႄႉၵႃႈႁိုဝ်ၶႃႈၼေႃႈ။ သိုဝ်ႉႁႄႉတဝ်ႈၼႆႉ မၼ်းၵေႃႈၵုမ်ႇႁိုင်ၼႃႇယဝ်ႉ ႁဵတ်းၸိူင်ႉၼႆၶႃႈ။ မႃးထႅင်ႈၶႃႈၼေႃႈ လူဝ်ႇႁဵတ်းမူၵ်ႇၼမ်ႉသေၵိၼ်ၵူၺ်းယဝ်ႉ လူဝ်ႇယိပ်းမူၵ်ႇယိူင်ႇၵူၺ်းယဝ်ႉၼႆၼေႃႈ။ ၼၼ်ႉၼႃႇ ပေႃးဝႃႈပဵၼ်မူၵ်ႇမႆႉၸိူင်ႉၼႆၵေႃႈ ၶႅမ်ႉၶႃႈ။ ပေႃးယဝ်ႉၵေႃႈ မၼ်းတေမီးၶႃႈဢေႃႈ တီႈပိူၼ်ႈဢဝ်လိၼ်ႁဵတ်းၼၼ်ႉၼႃႇ ပိူၼ်ႈႁွင်ႉၸိုဝ်ႈဝႃႈၸိူင်ႉၼၼ် ၸႂ်ႉၸိူင်ႉၼၼ်ၵေႃႈလႆႈ မၼ်းဢမ်ႇၵႃႈၵႃႈႁိုဝ်ၵူႈၵေႃႉၼေႃႈ။ ပေႃးဝႃႈႁဝ်းၸႂ်ႉၸိူင်ႉၼၼ် မၼ်းတေလွတ်ႈၽေးလီလိူဝ်ၼႆၶႃႈၼေႃႈ။ ၼႆၵေႃႈ မႆႈၸႂ်ထိုင်ၵူႈၵေႃႉၼေႃႈ။ ဢေႃႈၶႃႈ ၼႆၵေႃႈ မႃးဢုပ်ႇဢူဝ်းၵၼ် ၼႂ်းတွၼ်ႈၶွင်ပလၢတ်ႉသတိၵ်ႉၶႃႈၼေႃႈ။ ဢၢႆႈၵျွင်းဝႃႈ ႁဝ်းဢဝ်မႃးၸႂ်ႉလႆႈတိၵ်း မၼ်းဢမ်ႇလႆႈၶႃႈၼႃႇ မၼ်းၸၢင်ႈပဵၼ်ၽေးၼႆၶႃႈၼေႃႈ။ ၵမ်းၼႆႉ မႃးဢၢၼ်ႇတူၺ်းထႅင်ႈ မိူဝ်ႈလဵဝ်ၼႆႉ လူမ်းလႅင်ႉလူင်ၵေႃႈ မႃးထႅင်ႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ လူမ်းလႅင်ႉလူင်မႃးထႅင်ႈယဝ်ႉ ပၼ်ႁႅင်းႁပ်ႉထွမ်ႇယူႇၶႃႈၼႆၶႃႈၼေႃႈ။ သင်ႇငိုၼ်းဝႆ 20,000 ဢွၵ်ႇယဝ်ႉ ၶၼ်ငိုၼ်းၼႂ်းမိူင်းႁူမ်ႈတုမ် လႅပ်ႈတေၼိမ်ယူႇယဝ်ႉၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ သိုပ်ႇပႂ်ႉတူၺ်းၵႂႃႇၶႃႈ။ ဢေႃႈၶႃႈ ၶဝ်ႈၽၵ်းတႄႉၵေႃႈ ႁဝ်းၶႃႈဢမ်ႇလႆႈသိုဝ်ႉၵိၼ်ၼင်ႇၵဝ်ႇၶႃႈ။ ၽူႈၵေႃႇႁင်းၵူၺ်း ဢူဝ်ႈ လီဢေႃႈ လီဢေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ ၸဝ်ႈၼႃးတႄႉၵေႃႈ လူဝ်ႇၼမ်ႉၶႃႈဢေႃႈ ဝႃႈၼေႃႈ။ ပေႃးပၼ်ႁႅင်းႁႅင်းသေ ဢေႃႈ မႃးပၼ်ႁႅင်းသေၵမ်း တၢင်းမိူင်းႁဝ်းၼႆႉ ႁႅင်းၼမ်ႉဢေႇၼႃႇ။ ပေႃးမႃးပၼ်ယႂ်ႇ ဢၼ်ၼႆႉၵေႃႈ မွင်းၾူၼ်ၼႆၶႃႈၼေႃႈ။ ၶၼ်ငိုၼ်းသမ်ႉလူင်း ၶၼ်ၵုၼ်ႇသမ်ႉၶိုၼ်ႈ ယၢပ်ႇၸႂ်ပီႈၼွင်ႉတႆး။ ၸႂ်ႈယဝ်ႉၶႃႈ ၵူႈၵေႃႉ ၵဵဝ်ႇၵပ်းလွင်ႈၶၼ်ငိုၼ်းၶၼ်တွင်းၼႆႉ ဢလူဝ်း ပေႃးလၢတ်ႈလွင်ႈၶိူဝ်းငိုၼ်းၶိူဝ်းတွင်းၵေႃႈ ၸႂ်ဢမ်ႇလီၶႃႈၼႃႇ။ မၼ်းတုမ်ႉယွၼ်ႈ မၼ်းပဵၼ်ၵၼ်တူဝ်လူၵ်ႈတူဝ်လုမ်ႈၾႃႉယဝ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ ႁဝ်းၶႃႈပဵင်းၸႂ်ႉၸၢႆႇလႄႈ ၵႃႈႁိုဝ်ၵေႃႈလီၵၼ်ၼႃႇၼႃႇၶႃႈၼႃႇ။ ၵဵဝ်ႇၵပ်းလွင်ႈၵၢၼ်ငိုၼ်းၵၢၼ်တွင်းၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ တေလႆႈဝႃႈၸိူင်ႉႁိုဝ် ၶၼ်ငိုၼ်းၼႆႉ မၼ်းတူၵ်း ဢမ်ႇၸႂ်ႈဢႃႇ ၶၼ်ၶူဝ်းၵုၼ်ႇ မၼ်းၵေႃႈ သမ်ႉၵႃႈ ႁဵတ်းၸိူင်ႉၼႆၶႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်ႁႅဝ်လႄႈၼႆႉ ငိုၼ်းၶဝ်ၼႆႉ မၼ်းတေပဵင်းၵဝ်ႇႁႃႉ ဢမ်ႇၼၼ်ၵေႃႈ ဢေႇလိူဝ်သေၵဝ်ႇႁႃႉ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ငိုၼ်းဢွၵ်ႇၼႆႉတႄႉၵေႃႈ မၼ်းတေတိူဝ်းၼမ်မႃးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶၼ်ၵုၼ်ႇၵိၼ်ယမ်ႉ ၵူဝ်သမ်ႇသႅၼ်းၽိူၵ်ႇၼႆႉ မၼ်းၶိုၼ်ႈ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ၽႂ်လႂ်တီႈမီးၵၢၼ်ငၢၼ်းၼႆၵေႃႈ ၵဵပ်းႁွမ်ဝႆႉၵၢၼ်ငၢၼ်းတူဝ်ၸဝ်ႈၵဝ်ႇၶႃႈၼေႃႈ။ တေလႆႈဝႃႈၸိူင်ႉႁိုဝ် မိူၼ်ၸိူင်ႉၼင်ႇဝႃႈ ႁၵ်ႉသႃၵၢၼ်ငၢၼ်းတူဝ်ၸဝ်ႈၵဝ်ႇၶႃႈ။ ၽႂ်လႂ်တီႈမီးၵၢၼ်မီးငၢၼ်းၵေႃႈၼေႃႈ ၵေႃႈၼင်ႇႁိုဝ်တေဢမ်ႇတူၵ်းၵၢၼ်တူၵ်းငၢၼ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵၢၼ်ငၢၼ်းၼႆႉ မၼ်းတေႁႃယၢပ်ႇ ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။